ၸဵတ်းၶေႃႈဢၼ်လၢတ်ႈၼႄဝႃႈ ဢႃႇယုသူတေယၢဝ်းၵႃႈႁိုဝ်။ ၼႂ်းပၢႆးသၢႆငၢႆဢၼ်တေၼႄၵႂႃႇၼႆႉ ဝၢႆးသေဢႃႇယုလႆႈ 70 ပီယဝ်ႉ ၸွင်ႇႁဝ်းၶႂ်ႈႁူႉဝႃႈ သူၵိုတ်းၶၢဝ်းယၢမ်းဝႆႉၵႃႈႁိုဝ်။ ၵူႈပီပီ ႁၼ်ထိုင်ဝႃႈမီးၵႃႈၶၼ်လိူဝ်မႃး ယဝ်ႉၵေႃႈ လွင်ႈတႄႉမၼ်းပဵၼ်တူဝ်ၶိင်းၸဝ်ႈၵဝ်ႇ တေၼႄသၢႆငၢႆဝႃႈ သူတေမီးဢသၢၵ်ႈယူႇလႆႈထႅင်ႈၵႃႈႁိုဝ်။ မၢင်ၵေႃႉဢႃႇယု 70 ပီ ယင်းၵႅၼ်ႇၶႅင် ဝူၼ်ႉဝႆးလႄႈ မီးႁႅင်းၸႂ်တဵမ်ထူၼ်ႈ။ မိူၼ်ၼင်ႇမၢင်ၵေႃႉၵမ်ႈၽွင်ႈ ယွမ်းလူင်းတေလႆႈႁပ်ႉၶၢမ်ႇတၢင်းယၢပ်ႇၽိုတ်ႇပၢႆးယူႇလီလႄႈ လွင်ႈႁိူဝ်ႉထႅင်ႈ လွင်ႈပႅၵ်ႇပိူင်ႈၼႆႉ ၵႆႉပဵၼ်မႃးတီႈသၢႆငၢႆဢၼ်လမ်ႇလွင်ႈၼၼ်ႉ ပဵၼ်ၶေႃႈၼႄဢၼ်တႄႉဢမ်ႇႁၼ်ၸႅင်ႈလႅင်းသေတႃႉ ၵူၺ်းမီးဢဵၼ်ႁႅင်းဢၼ်ၸၢတ်ႈပၢၼ် ဢၼ်ပၼ်ၶႅပ်းႁၢင်ႈလွင်ႈမိူဝ်းၼႃႈၸဝ်ႈၵဝ်ႇလႆႈ။ ၼႂ်းဝီႇတီႇဢူဝ်ႇႁူဝ်ၼႆႉ တေလၢတ်ႈၼႄၸဵတ်းသၢႆငၢႆဢၼ်မွၵ်ႇလႆႈဝႃႈ သူတေမီးဢႃႇယုႁိုင်ၵႃႈႁိုဝ် ဝၢႆးသေ 70 ပီယဝ်ႉ။ ၸိူဝ်းၼႆႉ ဢမ်ႇၸႂ်ႈလွင်ႈလၢမ်းၶၢတ်ႈ ဢမ်ႇၼၼ် လွင်ႈယုမ်ႇယမ် ၵူၺ်းၵႃႈပဵၼ်ပိူင်တႄႉ ဢၼ်ၽူႈၶူၼ်ႉၶႂႃႉၶဝ်လႄႈ မေႃယႃၶဝ် လၢတ်ႈၼႄတီႈၵူၼ်းၸိူဝ်းဢႃႇယုယၢဝ်း လႄႈ ပၢႆးယူႇလီတဵမ်ထူၼ်ႈၼၼ်ႉ။ မိူဝ်ႈဝီႇတီႇဢူဝ်ႇႁူဝ်ၼႆႉသုတ်းၵႂႃႇ သူတေႁူႉဝႃႈ ဢၼ်ထုၵ်ႇလီၾၢင်ႉတူၺ်း ၼႂ်းတူဝ်ၶိင်းလႄႈ လၢႆးယူႇသဝ်းၸဝ်ႈၵဝ်ႇ ဢၼ်လမ်ႇလွင်ႈသေၼၼ်ႉ သူႁဵတ်းသင်ၽွင်ႈ တႃႇႁႂ်ႈမီးတိုဝ်ႉတၢင်းဢႃႇယုယၢဝ်းၶၢဝ်းႁိုင်လႄႈ ပၢႆးယူႇလီတိူဝ်းတွၼ်းမႃး ယူႇတူၺ်းတေႃႇထိုင်ပေႃးသုတ်း ယွၼ်ႉဝႃႈမီးလွင်ႈလပ်ႉဢၼ်ႁဝ်းထုၵ်ႇလီဢဝ်ၸႂ်ႉတိုဝ်း တူၺ်းၶိုၼ်းတူဝ်ၵဝ်ႇ လွင်ႈလဵၵ်ႉၼွႆႉဢၼ်ႁဵတ်းႁႂ်ႈ မိူဝ်းၼႃႈၸဝ်ႈၵဝ်ႇမီးလွင်ႈပႅၵ်ႇပိူင်ႈယႂ်ႇလူင်။ မိူဝ်ႈပွင်ႇၸႂ်သၢႆငၢႆၸိူဝ်းၼႆႉ သူတေႁူႉလႆႈဝႃႈ တူဝ်ၵဝ်ႇယူႇတီႈလႂ်လႄႈ တေလႆႈလႅၵ်ႈလၢႆႈဢီႈသင်ၽွင်ႈ တႃႇႁႂ်ႈၸူဝ်ႈပၢၼ်ၸဝ်ႈၵဝ်ႇၼၼ်ႉ တိူဝ်းမႃးထႅင်ႈ။ မႃးတႄႇၵၼ်တီႈသၢႆငၢႆမၢႆၼိုင်ႈ တၢင်းပႆဝႆး ဢၼ်ၼႄလႆႈၸႅင်ႈလႅင်းသေပိူၼ်ႈဢၼ်ၼိုင်ႈ ဝၢႆးသေဢႃႇယု 70 ပီယဝ်ႉ တေယူႇလႆႈႁိုင်ၵႃႈႁိုဝ်။ ပဵၼ်လွင်ႈလၢႆးပႆတၢင်း ၵၢၼ်လဵပ်ႈႁဵၼ်းၼႄဝႃႈ ၵူၼ်းၸိူဝ်းထိင်းသိမ်းလၢႆးပႆပုင်ႇမၢၼ်ႇလႆႈလီလႄႈ မိူဝ်ႈၽွင်းဢႃႇယု 70 ပီၼၼ်ႉ တိုၼ်းတေပဵၼ်ၵူၼ်းဢႃႇယုယၢဝ်း။ ၵူၼ်းၸိူဝ်းပႆထိူင်းၼၼ်ႉ ႁၼ်ထိုင်ၸႅင်ႈလႅင်းလီ ယွၼ်ႉဝႃႈ တၢင်းပႆၼႆႉ မၼ်းၵွင်ႈၵၢႆႇၵမ်းသိုဝ်ႈ ပၢႆးယူႇလီၶိုၵ်ႉၶႅမ်ႉလႄႈ ၼိူဝ်ႉၼင်ၵႅၼ်ႇၶႅင်ၼႆႉ တူၺ်းတီႈလၢႆးပႆၼၼ်ႉယဝ်ႉ။ လွင်ႈႁဵတ်းၵၢၼ်ႁူဝ်ၸႂ်လႄႈ သဵၼ်ႈလိူတ်ႈ တေႃႇထိုင်ပၢႆးယူႇလီဢွၵ်းဢေႃ။ ၸၢမ်းဝူၼ်ႉတူၺ်း ၵူၼ်းသွင်ၵေႃႉ ဢူၺ်းၵေႃႉၵၼ် မီးဢႃႇယု 75 ပီမိူၼ်ၵၼ် လုင်းသႂ်ႇလႄႈလုင်းငူဝ်ႉ။ လုင်းသႂ်ႇၼႆႉ ပႆၵူႈဝၼ်းၵၢင်ၼႂ် ပႆတၢင်းဝႆး မၼ်ႈၵိုမ်းပုင်ႇမၢၼ်ႇ ဢမ်ႇမီးပၼ်ႁႃသင်။ မိူဝ်ႈၽွင်းၶၢမ်ႈတၢင်း ဢမ်ႇၼၼ် မိူဝ်ႈၽွင်းၶိုၼ်ႈၶူဝ်လႆလႄႈ လူင်းၶူဝ်လႆၼၼ်ႉ မၼ်းၶိုၵ်ႉၶႅမ်ႉ ၽဵင်ႇပဵင်းၵၼ်လီလႄႈ ယုမ်ႇယမ်တူဝ်ၵဝ်ႇ လႄႈ လုင်းငူဝ်ႉ ယၢမ်ႈတူင်ႉၼိုင်လႆႈဝႆးမႃးဢွၼ်တၢင်း ၵူၺ်းၵႃႈ ၼႂ်းၶၢဝ်းတၢင်းလၢႆပီၼႆႉ မၼ်းယွမ်းလူင်းၵႂႃႇတင်းၼမ်။ လုင်းငူဝ်ႉ ၶတ်းၸႂ်ပႆႁႂ်ႈၶိုတ်းပိူၼ်ႈ ၵူၺ်းဢမ်ႇၶိုတ်းလႆႈ တေလႆႈလိုဝ်ႈႁိူဝ်ႉလၢႆၵမ်းလႄႈလၢႆပွၵ်ႈ ႁၼ်ထိုင်ဝႃႈဢမ်ႇၼိမ်သဝ်းမိူဝ်ႈၸုၵ်း။ ၽွင်းမိူဝ်ႈသဵင်ပႆၼၼ်ႉ လၢတ်ႈၼႄဝႃႈ တူဝ်ၶိင်းမၼ်းၸၢႆးၵေႃႈ တိုၵ်ႉႁဵတ်းၵၢၼ်လႆႈလီယူႇ။ လုင်းငူဝ်ႉ သဵင်ဢၼ်ယွမ်းလူင်းၵႂႃႇၼၼ်ႉ ၸၢင်ႈပဵၼ်ၶေႃႈၾၢင်ႉဝႃႈ ပၢႆးယူႇလီမၼ်းၸၢႆး ဢမ်ႇလီမိူၼ်ၵဝ်ႇ။ လွင်ႈပႆထိူင်းၼၼ်ႉ ဢမ်ႇမၼ်ႈၵိုမ်းၼၼ်ႉ ဢမ်ႇၸႂ်ႈဝႃႈပဵၼ်လွင်ႈဢႃႇယုၵူၺ်း ၵူၺ်းၵႃႈ မၼ်းၸၢင်ႈၼႄပၼ်ႁႃ ဢၼ်လပ်ႉဝႆႉယူႇ မိူၼ်ၼင်ႇႁိူဝ်ႉဢူၼ်ႈဢွၼ်ႇ ၵၢၼ်လိူတ်ႈ ပၼ်ႇႁွပ်ႈဢမ်ႇလီ ဢမ်ႇၼၼ် ဢဵၼ်ႁႅင်းဢၼ်တေလူႉလႅဝ်ၵႂႃႇၼၼ်ႉၵေႃႈ ၶႃၸဝ်ႈၵဝ်ႇ ပဵၼ်ပိုၼ်ႉထၢၼ်ၸဝ်ႈၵဝ်ႇ။ ယဝ်ႉၵေႃႈ မိူဝ်ႈၼၼ်ႉ မၼ်းတေဢူၼ်ႈဢွၼ်ႇလူင်း ႁႅင်းတူဝ်ၸဝ်ႈၵဝ်ႇ မူတ်းၵႂႃႇ ယွမ်းလူင်းၵႂႃႇ။ ၶၢဝ်ႇလီၵေႃႈ လွင်ႈပႆဝႆး လွင်ႈပႆတၢင်းပုင်ႇမၢၼ်ႇၼႆႉ ပဵၼ်လွင်ႈဢၼ်ႁဝ်းၸၢင်ႈၽိုၵ်းဢဝ်လႆႈ။ ယိင်ႈသူပႆႁိုင်ၵႃႈႁိုဝ် ယိင်ႈသူတေၵႅၼ်ႇၶႅင်။ သင်ဝႃႈ သူၽင်ႉႁၼ်တူဝ်ၵဝ်ႇပႆထိူင်းမႃးၼႆ ယႃႇပေပွႆႇၽႃႈပႅတ်ႈ။ တေလႆႈၶတ်းၸႂ်ၵေႃႇသၢင်ႈလွင်ႈၵႅၼ်ႇၶႅင် ပႆတၢင်းၼမ်ၵႃႈႁိုဝ်ၵေႃႈလႆႈ၊ ဢမ်ႇၼၼ် ဢွၵ်ႇဢဵၼ်ႁႅင်းဢၼ်မဝ်မၢင်ၵေႃႈလႆႈ၊ ဢမ်ႇၼၼ် တေၽိုၵ်းၸုၵ်းၶႃၽၢႆႇလဵဝ်ၵေႃႈလႆႈ။ ၵွပ်ႈဝႃႈ တီႈသုတ်းမၼ်း ၸဝ်ႈၵဝ်ႇတေၶၢႆႉၵႂႃႇၼႂ်းၸၢတ်ႈပၢၼ်ဝႆးၵႃႈႁိုဝ်ၵေႃႈယဝ်ႉ။ မၼ်းတေၸၢင်ႈလၢတ်ႈၼႄလွင်ႈဝႃႈ ၸဝ်ႈၵဝ်ႇတေၸၢင်ႈတူင်ႉၼိုင်လႆႈ ႁိုင်ၵႃႈၼၼ်ႉ။ ယွၼ်ႉၼၼ် သႂ်ႇၸႂ်ၼိူဝ်လွင်ႈပႆၸဝ်ႈၵဝ်ႇ တေၸၢင်ႈပဵၼ်လၢႆးငၢႆႈသေပိူၼ်ႈ။ သၢႆငၢႆမၢႆသွင် ပဵၼ်ႁႅင်းယိပ်းမိုဝ်းၸဝ်ႈၵဝ်ႇ။ ယုမ်ႇႁိုဝ်ဢမ်ႇယုမ်ႇ လွင်ႈၵႅၼ်ႇၶႅင်ၵၢၼ်ယိပ်းမိုဝ်းၼၼ်ႉ မၼ်းတေၸၢင်ႈၼႄပၼ်လွင်ႈမိူဝ်းၼႃႈၸဝ်ႈၵဝ်ႇ ၼမ်လိူဝ်သေ ဢၼ်ၸဝ်ႈၵဝ်ႇထၢင်ႇၼၼ်ႉယူႇ။ ၵၢၼ်ၶူၼ်ႉၶႂႃႉၼႄဝႃႈ လွင်ႈယိပ်းမိုဝ်းၼႆႉ ပဵၼ်လွင်ႈၸႅင်ႈလႅင်းသေပိူၼ်ႈဢၼ်ၼိုင်ႈ။ လွင်ႈယိပ်းမိုဝ်းဢၼ်မၼ်ႈၵိုမ်း ၼႄပၼ်လႆႈဝႃႈ လွင်ႈၵႅၼ်ႇၶႅင်ႁဝ်း၊ လိူတ်ႈဢၼ်ပၼ်ႇႁွပ်ႈလီ၊ လၵ်ႉၶၼႃႇဢၼ်ႁဵတ်းၵၢၼ်လႆႈပုင်ႇမၢၼ်ႇ။ ပိူင်တႅၵ်ႈမၼ်း ႁႅင်းယိပ်းမိုဝ်းၼၼ်ႉ ဢူၼ်ႈဢွၼ်ႇလူင်းၼႆၸိုင် ၸၢင်ႈပဵၼ်သၢႆငၢႆၼႄဝႃႈ ႁဝ်းတေလႆႈသုမ်းဢဵၼ်ႁႅင်းဢၼ်လမ်ႇလွင်ႈၵႂႃႇယဝ်ႉ။ လွင်ႈမၢင်လွင်ႈၸိူဝ်းၼႆႉ ဢၼ်ပိုင်ႈၵၼ် တေၸၢင်ႈပႃးသူၵႂႃႇထူပ်းၽေးပၢႆးယူႇလီ။ ဝူၼ်ႉတူၺ်းၵူၼ်းသွင်ၵေႃႉ ဢၼ်မီးဢႃႇယုမိူၼ်ၵၼ်။ လုင်းသူႉ ဢႃႇယု 78 ပီ ၵေႃႉဢၼ်ယွင်ႈယေႃးတူဝ်ၵဝ်ႇ ၼႂ်းလွင်ႈယိပ်းမိုဝ်းမၼ်ႈၵိုမ်းၼၼ်ႉ ၶၢဝ်းယၢမ်းတူင်ႉၼိုင်တူဝ်လႆႈလီ ယုၵ်ႉၼမ်ႉၼၵ်းလႆႈမဝ်မၢင် ယဝ်ႉၵေႃႈ တေပိုတ်ႇၽႃတဝ်ႈၼမ်ႉၵေႃႈ ပိုတ်ႇငၢႆႈ တႃႇတေယိပ်းႁူဝ်ၶွင်ၵေႃႈ ဢမ်ႇမီးပၼ်ႁႃသင် လႄႈတင်းလုင်းၶမ်း ဢၼ်မီးဢႃႇယု 78 ပီမိူၼ်ၵၼ်ၼၼ်ႉ တူၺ်းလႆႈငၢႆႈငၢႆႈလႆႈဝႃႈ ၵၢၼ်ပိုတ်ႇတဝ်ႈၼမ်ႉ ၽႃၼမ်ႉၵေႃႈဢမ်ႇ ႁိုဝ် ၵၢၼ်ယိပ်းၶူဝ်းၶွင်ၵေႃႈ ငိၼ်းႁူႉလႆႈဝႃႈ ယၢပ်ႇယဵၼ်းလိူဝ်ၵဝ်ႇ။ ၶဝ်ဝူၼ်ႉဝႃႈ ပဵၼ်လွင်ႈလဵၵ်ႉၼွႆႉ မိူဝ်ႈဢႃႇယုယႂ်ႇၶိုၼ်ႈမႃး။ ၵူၺ်းၵႃႈ ဢၼ်မၼ်းဢမ်ႇႁူႉတႄႉ ႁႅင်းယိပ်းမိုဝ်းၼၼ်ႉ ယွမ်းလူင်းၵႂႃႇ တိုၵ်ႉတေလၢတ်ႈၼႄၶဝ် လွင်ႈလူႉသုမ်းဢဵၼ်ႁႅင်း ဢၼ်လမ်ႇလွင်ႈၵႂႃႇယဝ်ႉ ဢၼ်ၸၢင်ႈပၼ်တိုဝ်ႉတၢင်း လူမ်ႉလႆႈငၢႆႈ လႄႈ မၢတ်ႇၸဵပ်း လႄႈ ဢသၢၵ်ႈတေပွတ်းလိူဝ်ၵဝ်ႇ။ မိုဝ်းၸဝ်ႈၵဝ်ႇၼႆႉ မၼ်းၼႄပၼ်ပၢႆးယူႇလီ လွင်ႈၵႅၼ်ႇၶႅင်တင်းမူတ်း။ သင်ဝႃႈ ႁႅင်းယိပ်းမိုဝ်းၸဝ်ႈၵဝ်ႇ ဢူၼ်ႈဢွၼ်ႇၼႆ ၸိုင်ပွင်ႇဝႃႈ ဢဵၼ်ႁႅင်းၼႂ်းတူဝ်ၸဝ်ႈၵဝ်ႇၵေႃႈ ယွမ်းလူင်းလႄႈ ယိင်ႈသူသုမ်းလွင်ႈၵႅၼ်ႇၶႅင်ၼမ်ၵႃႈႁိုဝ်ၵေႃႈ ယိင်ႈတေယၢပ်ႇတႃႇတေယူတ်းယႃ မၼ်းတေယၢပ်ႇတႃႇတေထိင်းသိမ်းလႆႈလွင်ႈၵႅၼ်ႇၶႅင်ဝႆႉလႆႈ။ ၶၢဝ်ႇလီဢၼ်ၸဝ်ႈၵဝ်ႇ ၸၢင်ႈတေသၢင်ႈၶိုၼ်ႈမႃးလႆႈ။ ၵၢၼ်လဵၼ်ႈဢဵၼ်ႁႅင်းငၢႆႈငၢႆႈ မိူၼ်ၼင်ႇ မိပ်ႇမၢၵ်ႇၼႂ်းမိုဝ်း ႁိုဝ် ၸႂ်ႉတိုဝ်းၶိူင်ႈၼဵတ်းမိုဝ်း ယုၵ်ႉၼမ်ႉၼၵ်း လဵၼ်ႈဢဵၼ်ႁႅင်းလႆႈမဝ်မဝ် တေၸၢင်ႈၸွႆႈလႆႈ ႁႅင်းယိပ်းမိုဝ်းလႄႈ လွင်ႈၵႅၼ်ႇၶႅင်လႆႈ။ ၸၢမ်းတူၺ်းႁႅင်းယိပ်းမိုဝ်းသူ မိူဝ်ႈၼႆႉ သင်ၵၢၼ်ယိပ်းမိုဝ်းသူၼၼ်ႉ ငိၼ်းႁူႉလႆႈဝႃႈ မၼ်းဢူၼ်ႈဢွၼ်ႇလူင်းၼႆသေၵဝ်ႇ။ ဢမ်ႇၼၼ် သင်ဝႃႈ ၵၢၼ်ၵူႈဝၼ်းဝၼ်း ဢၼ်ၸဝ်ႈၵဝ်ႇယၢမ်ႈႁဵတ်းမႃးၼၼ်ႉ ယၢပ်ႇၶိုၼ်ႈမႃးတိၵ်းတိၵ်း ယႃႇပေထၢင်ႇလႄႈ ၵွပ်ႈဝႃႈ မိူဝ်ႈလဵဝ်ၼႆႉ ၸဝ်ႈၵဝ်ႇယိပ်းသင်လႆႈမၼ်ႈၵိုမ်း။ မၼ်းၸၢင်ႈလၢတ်ႈၼႄဝႃႈ ၼႂ်းပီၼႃႈမႃး ၸဝ်ႈၵဝ်ႇတေယိပ်းၵမ်လႆႈ ၸၢတ်ႈပၢၼ်ၸဝ်ႈၵဝ်ႇလီၵႃႈႁိုဝ်ၼၼ်ႉယဝ်ႉ။ သၢႆငၢႆမၢႆသၢမ် ၼမ်ႉၵတ်ႉဢၼ်ၸုၵ်းႁႃၽၢႆႇလဵဝ် ၵၢၼ်ၸုၵ်းပေႉတူဝ် ဢမ်ႇၸႂ်ႈလွင်ႈၵူၼ်းၵမ်ႈၼမ်တေဝူၼ်ႉလႆႈ။ မိူဝ်ႈလႂ်တီႈႁဝ်းလႆႈလူႉသုမ်းၵႂႃႇယဝ်ႉ ၵူၺ်းလွင်ႈမီးၼမ်ႉၵတ်ႉၸုၵ်းႁႃၽၢႆႇလဵဝ်လႆႈတီႈဢေႇသုတ်း 10 သႅၵ်ႉၵၢၼ်ႉၼႆႉ ပဵၼ်ထႅင်ႈလွင်ႈၼိုင်ႈ ဢၼ်လၢတ်ႈၼႄလွင်ႈၵႅၼ်ႇၶႅင်သူ ၼမ်တီႈသုတ်း ဢမ်ႇဝႃႈတေပဵၼ်ဢႃႇယုယူႇသူတေယၢဝ်းလႆႈထႅင်ႈၵႃႈႁိုဝ်ၼၼ်ႉ ၽူႈၶူၼ်ႉၶႂႃႉထူပ်းဝႃႈ ၵူၼ်းဢၼ်ဢမ်ႇပေႉတူဝ် ဢမ်ႇၸုၵ်းႁႃၽၢႆႇလဵဝ်လႆႈၼႆႉ မီးသၢႆငၢႆဝႃႈ တေၸၢင်ႈလူမ်ႉလႆႈငၢႆႈ လွင်ႈမၢတ်ႇၸဵပ်းလႆႈငၢႆႈ လႄႈ လွင်ႈမၢတ်ႈမၢႆတွင်းဢွၵ်းဢေႃၵေႃႈဢမ်ႇလီ။ ပိူင်ႈၵၼ်တင်းၵူၼ်းဢၼ်ၸုၵ်းပေႉတူဝ်ႁႃၽၢႆႇလဵဝ်လႆႈလႄႈ မိူၼ်ၼင်ႇ ဢႃႇယု ဢသၢၵ်ႈ 70 ပီ ၶိုၼ်ႈၼိူဝ်ၵႂႃႇ တေမီးဢႃႇယုယူႇလႆႈထႅင်ႈၶၢဝ်းႁိုင်။ ၸၢမ်းဝူၼ်ႉတူၺ်း ၵူၼ်းဢၼ်ဢႃႇယုပဵင်းၵၼ် ဢႃႇယု 70 ပီမိူၼ်ၵၼ် ပႃႈဢူႈလႄႈပႃႈဢၢႆႈ ပႃႈဢူႈၼႆႉ ၵႅၼ်ႇၶႅင်မႃးၵူႈၶၢဝ်းယၢမ်း ၶဝ်ပႆၵူႈဝၼ်းလႄႈ ဢွၵ်ႇဢဵၼ်ႁႅင်းၵူႈဝၼ်း မီးလွင်ႈပေႉတူဝ်ယုၵ်ႉႁႃၽၢႆႇလဵဝ်လႆႈလီ လႄႈ ပႃႈဢၢႆႈ ပိူင်ႈၵၼ်ၵႂႃႇ ဢၼ်ဢမ်ႇသႂ်ႇၸႂ်လွင်ႈၵၢၼ်ပေႉတူဝ်မႃးႁိုင် မိူၼ်ၼင်ႇၶတ်းၸႂ်ၸုၵ်းႁႃၽၢႆႇလဵဝ်ၼႆႉၵေႃႈ လႆႈလူမ်ႉၵႂႃႇၵမ်းလဵဝ် လႄႈ တေလႆႈယိပ်းသေလွင်ႈလွင်ႈ ပုၼ်ႈတႃႇတေသၢင်ႈတူဝ်လႆႈလွင်ႈ သၢင်ႈတူဝ်လႆႈၶိုၼ်ႈမႃး လွင်ႈဢၼ်ပႃႈဢၢႆႈဢမ်ႇလႆႈဝူၼ်ႉႁၼ်ထိုင် ပဵၼ်လွင်ႈၸုၵ်းပေႉတူဝ်ၼႆႉ မၼ်းပဵၼ်လွင်ႈလမ်ႇလွင်ႈၼႆ ပဵၼ်သၢႆငၢႆၼႄဝႃႈ ၸမ်တေလႆႈလူႉသုမ်းဢဵၼ်ႁႅင်းၼႂ်းတူဝ်ဢၼ်လမ်ႇလွင်ႈတီႈသုတ်း ႁိုဝ်ဢမ်ႇဝႃႈလွင်ႈႁဵတ်းၵၢၼ်ၽၢၼ်ႇဢွၵ်းဢေႃၵေႃႈ လႆႈလူႉသုမ်းမိူၼ်ၵၼ်။ ၵႅၼ်ႇၶႅင် ၶႃၵႅၼ်ႇၶႅင် ၸုၵ်းပႆလႆႈဝႆး မွၵ်ႇလႆႈဝႃႈ ၵူၼ်းၵေႃႉၼၼ်ႉ တေမီးဢွၵ်းဢေႃပၢႆးယူႇလီ ဢၼ်တဵမ်ထူၼ်ႈဝႆႉ။ ပေႃးသူၽင်ႉႁၼ်ဝႃႈ တူဝ်ၵဝ်ႇၵႆႉၶီႈလိုတ်းလူမ်ႉငၢႆႈ ယိၼ်းႁူႉလႆႈဝႃႈ ဢမ်ႇမၼ်ႈၵိုမ်း မိူၼ်တူဝ်ပၼ်ႇဝႆႉ ႁိုဝ်တေလႆႈယိပ်းၽႃ တႃႇတေသၢင်ႈတူဝ်လႆႈ ၸုၵ်းလႆႈၼၼ်ႉ။ ပေႃးၸိူင်ႉၼၼ် ထိုင်ၶၢဝ်းယၢမ်း သူတေလႆႈႁဵတ်းသေလွင်ႈလွင်ႈ လွင်ႈလီသေပိူၼ်ႈ ၵၢၼ်ၸုၵ်းပႆတၢင်း တေၵႄႈလိတ်ႈလႆႈ ၵၢၼ်ဢွၵ်ႇဢဵၼ်ႁႅင်းငၢႆႈငၢႆႈ မိူၼ်ၼင်ႇၵၢၼ်ၸုၵ်းၶႃၽၢႆႇလဵဝ် ၵူႈဝၼ်းဝၼ်း ဢမ်ႇၼၼ် ပႆဢဝ်သူၼ်ႈတိၼ်တမ်းဢွၼ်တၢင်းလွႆးလွႆး တေၸၢင်ႈၸွႆႈလႆႈလွင်ႈမၼ်ႈၵိုမ်း မႃးမႂ်ႇလႆႈထႅင်ႈ။ ၸၢမ်းႁဵတ်းတူၺ်း မိူဝ်ႈလဵဝ် ၸုၵ်းႁႃၽၢႆႇလဵဝ်တူၺ်း 10 သႅၵ်ႉၵၢၼ်ႉ ဝႃႈ ၸွင်ႇမီးလွင်ႈယၢပ်ႇသင်ယူႇႁႃႉ။ ပေႃးဢမ်ႇၶႂ်ႈတူၵ်းၸႂ်ၵေႃႈ တေယႃႇပေယူႇမဝ်မၢင် ယွၼ်ႉၵၢၼ်ၸုၵ်းၶႃၽၢႆႇလဵဝ်ၼႆႉ သူတေၸၢင်ႈၵႅၼ်ႇၶႅင်လႄႈမၼ်ႈၵိုမ်း တႃႇပီၼႃႈမႃး။ သၢႆငၢႆမၢႆသီႇ ၽၢင်ႁၢင်ႈလွင်ႈၼွၼ်းသူ သူၼွၼ်းလပ်းလီၵႃႈႁိုဝ်ၵေႃႈ မွၵ်ႇလႆႈဝႃႈ သူတေမီးဢႃႇယုႁိုင်ၵၼ်ႉၼၼ်ႉ။ ၵၢၼ်တီႈၼွၼ်း ဢမ်ႇၸႂ်ႈလွင်ႈလိုဝ်ႈႁိူဝ်ႉမဵဝ်းလဵဝ်ၵူၺ်း ၵူၺ်းယင်းပဵၼ်ၶၢဝ်းယၢမ်းဢၼ်ဝူၼ်ႉဝႄးၶိုၼ်းတူဝ်ၶဝ်။ မိူဝ်ႈၽွင်းႁဝ်းၼွၼ်းၼၼ်ႉ ယင်းလၢင်ႉပႃးဢွၵ်းဢေႃႁဝ်းထႅင်ႈလူးၵွၼ်ႇ။ ၵၢၼ်ႁဵၼ်းႁူႉၶူၼ်ႉၶႂႃႉထူပ်းဝႃႈ ၵူၼ်းဢၼ်မီးဢႃႇယုပူၼ်ႉ 70 ပီၼၼ်ႉ လႄႈယင်းၼွၼ်းလပ်းလႆႈလီၼၼ်ႉ ပွင်ႇဝႃႈ ပၢႆးယူႇလီၶဝ်တဵမ်ထူၼ်ႈလႄႈ ၶဝ်တေမီးဢႃႇယုဢၼ်ယၢဝ်း လႄႈ ပိူင်ႈၵၼ်တင်းၵူၼ်းဢၼ်မီးပၼ်ႁႃလွင်ႈၼွၼ်းဢမ်ႇလပ်း ဢမ်ႇၼၼ် တေမီးၽေးၶဵၼ်ၼမ်တႄႉ မိူၼ်ၼင်ႇ ၵႂႃႇၸူးလွင်ႈမၢႆတွင်း လွင်ႈဢၼ်ယွမ်းလူင်း တေၸၢင်ႈမီးပၼ်ႁႃႁူဝ်ၸႂ်လႄႈ ႁႅင်းၶၢမ်ႇတူဝ်ဢူၼ်ႈဢွၼ်ႇ။ ၸၢမ်းတူၺ်းၸၢႆးသွင်ၵေႃႉ လုင်းယီႈလႄႈလုင်းသၢမ် တင်းသွင်မီးဢႃႇယု 75 ပီ။ လုင်းယီႈမီးၶၢဝ်းယၢမ်းၶဝ်ႈၼွၼ်းဢၼ်မၼ်ႈၵိုမ်းလႄႈပုင်ႇမၢၼ်ႇ ၼွၼ်း 7 ၸူဝ်ႈမူင်းတေႃႇၶိုၼ်းလႄႈ တိုၼ်ႇၶိုၼ်ႈမႃး ငိၼ်းႁူႉၸိုၼ်ႈသႂ်လႄႈ ပိူင်ႈၵၼ်တင်းလုင်းသၢမ် မီးၶမ်ႈၶိုၼ်းဢၼ်ဢမ်ႇၼိမ်သဝ်း ၽိုၼ်ႉၵႂႃႇၽိုၼ်ႉမႃးလၢႆၵမ်း ၵႆႉတိုၼ်ႇၵၢင်ၶိုၼ်းလႆႈ လႄႈ မၢင်ပွၵ်ႈၶတ်းၸႂ်လပ်းတႃသေၼွၼ်းၵေႃႈ ဢမ်ႇလပ်းလႆႈ။ မိူဝ်ႈၶၢဝ်းယၢမ်းပူၼ်ႉၵႂႃႇ တူဝ်ၶွင်လုင်းသၢမ် ယင်းႁဵတ်းၵၢၼ်လႆႈလီ ယင်းမၼ်ႈၵိုမ်းဝႆႉယူႇၵူၺ်း။ လုင်းသၢမ် တေမီးပၼ်ႁႃဢွၵ်းဢေႃ လႄႈ ႁိူဝ်ႉငၢႆႈ မိူဝ်ႈၵၢင်ဝၼ်း တင်းမူတ်းၼႆႉ ၵွင်ႉၵၢႆႇၵၼ်တင်းလွင်ႈၼွၼ်းဢမ်ႇလပ်းမၼ်း ယွမ်းလူင်းၵႂႃႇၼၼ်ႉယဝ်ႉ။ သင်သူမီးပၼ်ႁႃ ၵႆႉတိုၼ်ႇၵၢင်ၶိုၼ်းမႃးၶၢဝ်းႁိုင် ငိၼ်းႁူႉမိူၼ်ၼွၼ်းယူႇၵေႃႈႁိူဝ်ႉငၢႆႈ ယႃႇပေထၢင်ႇလဵၵ်ႉ ငဝ်းလၢႆးဢၼ်ၼႆႉ ပဵၼ်ယူႇဝႆႉၼႆ။ ငဝ်းလၢႆးဢၼ်ပဵၼ်ယူႇၼႆႉ ၶႂ်ႈမွၵ်ႇဝႃႈ သူတေလႆႈႁဵတ်းသေလွင်ႈလွင်ႈ။ လွင်ႈၼွၼ်းဢမ်ႇလပ်းၼႆႉ ၵွင်ႉၵၢႆႇၵၼ်တင်းလွင်ႈဝူၼ်ႉၼမ်။ ၶၢဝ်ႇလီၵေႃႈ ၵၢၼ်ၵႄႈလိတ်ႈလွင်ႈၼွၼ်းဢမ်ႇလပ်းၼႆႉ လၢႆးၵႄႈမၼ်းငၢႆႈငၢႆႈ။ မိူဝ်ႈၸမ်တေၼွၼ်းၼၼ်ႉ ယႃႇပေတူၺ်းထီႇဝီႇ ႁိုဝ်ၾူၼ်း။ မိူဝ်ႈတိုၼ်ႇၶိုၼ်ႈမႃး တေလႆႈယူႇၼႂ်းသႅင်လႅတ်ႇမိူဝ်ႈၸဝ်ႉသေၵမ်းၼိုင်ႈ ႁိုဝ်ဝႄႈတၢင်းၵိၼ်ဢၼ်ၼၵ်းၼၵ်း ၵၢင်ၶမ်ႈ တေၸၢင်ႈၸွႆႈလႆႈတင်းၼမ်။ တေၸၢင်ႈၸွႆႈလႆႈတင်းၼမ်။ လွင်ႈၼွၼ်းဢမ်ႇလပ်း ဢမ်ႇၸႂ်ႈလွင်ႈငိၼ်းႁူႉ လွင်ႈၸိုၼ်ႈသႂ်မဵဝ်းလဵဝ်ၵူၺ်း လႄႈ ယင်းပဵၼ်ပႃးထႅင်ႈ ပၢႆးယူႇလီတူဝ်ၸႂ်ႁဝ်း ႁဵတ်းႁႂ်ႈႁဵတ်းၵၢၼ်လႆႈလီတီႈသုတ်းၼၼ်ႉယဝ်ႉ။ သၢႆငၢႆမၢႆ 5 လွင်ႈလၢႆးၵိၼ်ၶဝ်ႈၽၵ်း လႄႈ တၢင်းၵိၼ်ၼႆႉ ပဵၼ်ထႅင်ႈလွင်ႈၼိုင်ႈ ဢၼ်မွၵ်ႇလႆႈဝႃႈ လွင်ႈၵႅၼ်ႇၶႅင်သူတီႈသုတ်း ဝႃႈသူတေမီးဢႃႇယုဢသၢၵ်ႈႁိုင်လႆႈၵႃႈႁိုဝ်။ လွင်ႈတွင်ႉမႆႈၶႂ်ႈၵိၼ်တၢင်းၵိၼ်ၼႆႉ ဢၼ်မီးၽွၼ်းလီၼႆႉ တေၸွႆႈႁႂ်ႈတူဝ်ႁဝ်းမီးလွင်ႈၵႅၼ်ႇၶႅင်လီ လႄႈ မီးဢဵၼ်ႁႅင်း လွင်ႈယႂ်ႇသုင် ပိူင်ႈၵၼ်တင်းၵူၼ်းတီႈဢမ်ႇမီးမိူဝ်ႈတွင်ႉမႆႈၶႂ်ႈၵိၼ် ႁိုဝ်မီးဢၵျၢင်ႉၵိၼ်တၢင်းၵိၼ်ဢမ်ႇလီ လႄႈ လႆႈဝႃႈတေၸၢင်ႈမီးပၼ်ႁႃ သိမ်းဝႆႉယူႇ။ ၸၢမ်းဝူၼ်ႉတူၺ်း မီးၼၢင်းယိင်းသွင်ၵေႃႉ ပႃႈယုၼ်ႉ လႄႈ ပႃႈဢွင်ႇ မီးဢႃႇယု 74 ပီမိူၼ်ၵၼ်။ ပႃႈယုၼ်ႉမီးဢၵျၢင်ႉ လႄႈ မီးတၢင်းသိူဝ်းၸွမ်းလူၺ်ႈလွင်ႈၵိၼ် တၢင်းၵိၼ်မႂ်ႇမႂ်ႇ မိူၼ်ၼင်ႇၽၵ်းၶဵဝ် လႄႈ မၢၵ်ႇမႆႉ လႄႈ ယူႇၸွမ်းၼမ်ႉၼၵ်းဢၼ်ပုင်ႇမၢၼ်ႇ လႄႈ ၶႂ်ႈၵိၼ်သင် မၼ်းၼၢင်းၵေႃႈ တေႁႃႁဵတ်းၵိၼ်ယူႇတင်းဝၼ်း လႄႈ မီးတၢင်းသိူဝ်းၸွမ်းလူၺ်ႈလွင်ႈတၢင်းၵိၼ်ၼၼ်ႉ။ လႄႈ ပႃႈဢွင်ႇ ပိူင်ႈၵၼ်ဝႆႉ တူၺ်းႁၼ်ဝႃႈ ၶဝ်ဢမ်ႇမီးမိူဝ်ႈတွင်ႉမႆႈမိူၼ်မိူဝ်ႈဢွၼ်တၢင်း။ ၶဝ်ဢမ်ႇၶႂ်ႈၵိၼ်ၶဝ်ႈၽၵ်းမႂ်ႇမႂ်ႇ ၶဝ်ႈၽၵ်းမိူၼ်ၼင်ႇ မၢၵ်ႇမႆႉၸိူဝ်းၼႆႉ ၶဝ်ဢမ်ႇၶႂ်ႈၵိၼ်။ ၶဝ်တေၵိၼ်တၢင်းၵိၼ်ဢၼ်ဝႆႉလႆႈႁိုင်ၼၼ်ႉ မိူၼ်ၼင်ႇ ၶဝ်ႈသွႆးငေႃး လႄႈ တၢင်းၵိၼ်ၵူႈဢၼ် ဢၼ်ဝႆႉလႆႈႁိုင်ၼၼ်ႉ။ ယဝ်ႉ ၼမ်ႉၼၵ်းၶွင်ၶဝ်ၵေႃႈ ယွမ်းလူင်းၸွမ်းလူၺ်ႈဢမ်ႇတင်ႈၸႂ်။ ၶဝ်ဢမ်ႇဝူၼ်ႉမႅၼ်ႈထိုင်လႆႈ ၵေႃႈပဵၼ်လွင်ႈဢၼ်ဢမ်ႇမီးမိူဝ်ႈတွင်ႉမႆႈသေပွၵ်ႈၼႆႉ မၼ်းဢမ်ႇၸႂ်ႈလွင်ႈလႅၵ်ႈလၢႆႈလဵၵ်ႉၼွႆႉၵူၺ်း၊ မၼ်းပဵၼ်သၢႆငၢႆႁၢႆႉဝႆႉယဝ်ႉ။ ယွၼ်ႉတူဝ်ႁဝ်းဢမ်ႇၶႂ်ႈႁပ်ႉသၢၼ်တၢင်းၵိၼ် တေၸၢင်ႈႁဵတ်းႁႂ်ႈဢဵၼ်ႁႅင်းလွင်ႈယႂ်ႇ ယွမ်းလူင်းလႄႈ မိူဝ်ႈႁဝ်းၵိၼ်ဢမ်ႇပဵင်းပေႃး တူဝ်ႁဝ်းၵႂႃႇထူပ်းလွင်ႈႁိူဝ်ႉငၢႆႈ။ သင်သူၽင်ႉႁၼ်လႆႈဝႃႈ ဢၵျၢင်ႉလၢႆးၵိၼ်ၼႆႉ ဢမ်ႇဝႃႈငိၼ်းႁူႉဝႃႈဢိမ်ႇဝႆႉ ႁိုဝ် ဢမ်ႇၶႂ်ႈၶဝ်ႈၸႂ်လွင်ႈၶဝ်ႈၽၵ်းသင်ၼၼ်ႉ ဢမ်ႇၼၼ် ၼမ်ႉၼၵ်းယွမ်းလူင်း ဢၼ်လမ်ႇလွင်ႈ တေလႆႈႁဵတ်းၸွမ်းၵၢၼ်ၵိၼ်လီ ဝၢႆးသေဢႃႇယု 70 ပီ ဢမ်ႇၸႂ်ႈလွင်ႈၵိၼ်ဢိမ်ႇၵူၺ်းၵႃႈ ၵိၼ်တၢင်းၵိၼ်ႁႂ်ႈမီးၽွၼ်းလီတေႃႇတူဝ်ၵဝ်ႇ တေလႆႈၵိၼ်တၢင်းၵိၼ်သၽႃႇဝလႄႈ ၵိၼ်ၼမ်ႁႂ်ႈပဵင်းပေႃး လႄႈ ယႃႇပေထၢင်ႇလဵၵ်ႉ လွင်ႈဢမ်ႇၶႂ်ႈၵိၼ်တၢင်းၵိၼ်ၼႆႉ တေၸၢင်ႈပဵၼ်ငဝ်းလၢႆးဢၼ်ႁၢႆႉ ဢၼ်ႁဝ်းတေၶဝ်ႈၸႂ် ထၢမ်တူၺ်းတူဝ်ၵဝ်ႇႁဝ်းၶိုၼ်းဝႃႈ ၸွင်ႇႁဝ်းမီးတၢင်းသိူဝ်းၸွမ်းလူၺ်ႈလွင်ႈၵိၼ်ယူႇႁိုဝ်။ လၢႆးၵိၼ်သူမိူဝ်ႈၼႆႉ မီးၽွၼ်းတေႃႇလွင်ႈၵႅၼ်ႇၶႅင်သူၼႂ်းပီၼႃႈ။ သၢႆငၢႆ 6 ၼမ်ႉၵတ်ႉဢၼ်သူတူၺ်းလွင်ႈဝူၼ်ႉၼမ် မိူဝ်ႈဢႃႇယု 70 ပီ မွၵ်ႇလႆႈဝႃႈ သူတေမီးဢသၢၵ်ႈယၢဝ်းလႆႈၵႃႈႁိုဝ်။ လွင်ႈဝူၼ်ႉၼမ် ဢမ်ႇၸႂ်ႈဝႃႈတေမီးၽွၼ်းတေႃႇလူမ်းသူၼၼ်ႉၵူၺ်း၊ တေၸၢင်ႈပဵၼ်တၢင်းပဵၼ်ႁူဝ်ၸႂ်လႄႈ လွင်ႈၵႄႇထဝ်ႈဝႆး လႄႈ ပိုင်ႈၵၼ်တင်းၵူၼ်းဢၼ်ႁူႉလၢႆးၵႄႈလိတ်ႈလႄႈ လွင်ႈဝူၼ်ႉၼမ် တေမီးပၢႆးယူႇလီတဵမ်ထူၼ်ႈဝႆႉလႄႈ မီးတၢင်းဝူၼ်ႉဢၼ်ဝႆး။ ၸၢမ်းဝူၼ်ႉတူၺ်း လုင်းဝီႉလႄႈလုင်းဢၢႆႈ တင်းသွင်မီးဢႃႇယု 76 ပီမိူၼ်ၵၼ်။ လုင်းဝီႉ ထူပ်းလွင်ႈၶဵင်ႇတႃႉမိူၼ်ပိူၼ်ႈ ၵႃႈၸႂ်ႉၸၢႆႇဢၼ်ဢမ်ႇဝူၼ်ႉထိုင် ပၼ်ႁႃပၢႆးယူႇလီလႄႈၼႃႈႁိူၼ်း ၵူၺ်းၶဝ်ၶဝ်ႈၸႂ် ပုၼ်ႈတႃႇတေႁဵၼ်းႁူႉလၢႆးၵႄႈလိတ်ႈဢၼ်ၸႅင်ႈလႅင်းလႄႈ မၼ်ႈၵိုမ်း။ ၶဝ်ၽိုၵ်းထူၺ်ႈၸႂ်လိုၵ်ႉလိုၵ်ႉ ၶဝ်ယင်းၶဝ်ႈဢွၵ်ႇၵႄႈၵၢင်ၵူၼ်းၼမ်လႆႈလီ ဢမ်ႇယူႇၸွမ်းပၼ်ႁႃၼၼ်ႉႁိုင်ႁႅင်းၼႃႇ လႄႈ ပိုင်ႈၵၼ်တင်းလုင်းဢၢႆႈ ဢၼ်ယူႇၸွမ်းလွင်ႈဝူၼ်ႉၼမ် လွင်ႈမႆႈၸႂ်ယူႇၵူႈၶၢဝ်းယၢမ်း ငိၼ်းႁူႉ မိူၼ်ၸႂ်လမ်ၸွမ်းလွင်ႈလဵၵ်ႉၼွႆႉၵူႈၶၢဝ်းယၢမ်း လႄႈ ယူႇၸွမ်းတၢင်းဝူၼ်ႉဢၼ်ပဵၼ်လွင်ႈထၢင်ႇႁၢႆႉ မိူဝ်ႈၶၢဝ်းယၢမ်းပူၼ်ႉၵႂႃႇ။ လွင်ႈဝူၼ်ႉၼမ်ဢၼ်မီးမႃးႁိုင်ၵေႃႈ တေၸၢင်ႈမီးပၼ်ႁႃတေႃႇတူဝ်ႁဝ်းတင်းၼမ်။ လွင်ႈၼွၼ်းဢမ်ႇလပ်း လွင်ႈဝူၼ်ႉၼမ် ၼႆႉၵွင်ႈၵၢႆႇၵၼ်တင်းတၢင်းပဵၼ်လွင်ႈ တၢင်းပဵၼ်ၵူႈမဵဝ်းမဵဝ်း တႄႇၸဵမ်မိူဝ်ႈတၢင်းပဵၼ်ၸၢင်ႈလိုမ်းငၢႆႈ ႁိုဝ်တၢင်းပဵၼ်ႁူဝ်ၸႂ် သင်သူငိၼ်းႁူႉ ဝူၼ်ႉဝႃႈ ႁိူဝ်ႉၸွမ်းလူၺ်ႈတၢင်းဝူၼ်ႉလႄႈလူမ်းတူဝ်ၵဝ်ႇ ယႃႇပေထၢင်ႇလဵၵ်ႉ တေလႆႈႁႃလၢႆးၵႄႈမၼ်း။ ဢမ်ႇဝႃႈတေပဵၼ်ၵၢၼ်ၽိုၵ်းသတိ ၵၢၼ်ဢွၵ်ႇဢဵၼ်ႁႅင်း ၵၢၼ်ထူၺ်ႈၸႂ်လိုၵ်ႉလိုၵ်ႉ ဢမ်ႇၼၼ် ၵၢၼ်ၶူဝ် တေၸၢင်ႈၸွႆႈထႅမ်ပီႁိုင်ပၼ်ဢသၢၵ်ႈသူလႆႈ။ ထၢမ်တူဝ်ၵဝ်ႇဝႃႈ မိူဝ်ႈသူထူပ်းလွင်ႈၶဵင်ႇတႃႉ သူတေၵႄႈလိတ်ႈၸိူင်ႉႁိုဝ် လႄႈ ၶၢမ်ႈပူၼ်ႉၸိူင်ႉႁိုဝ်။ သူတေတိတ်းၸပ်းလွင်ႈသုၵ်ႉယုင်ႈၼမ်ၵႃႈႁိုဝ် ၼၼ်ႉပွင်ႇဝႃႈ လွင်ႈသုၵ်ႉယုင်ႈ မႃးသုမ်ႇမုင်းသူဝႆႉ။ ၼမ်ႉၵတ်ႉ ဢၼ်ပႃးလူမ်းၸႂ်လမ်တူဝ်ၵဝ်ႇ ၵႂႃႇၸူးလွင်ႈၵတ်းယဵၼ်လႄႈ ႁႃတၢင်းဢွၵ်ႇ ဢမ်ႇၸႂ်ႈလွင်ႈလီတေႃႇၸႂ်ၵူၺ်း ဢမ်ႇၸႂ်ႈလွင်ႈလီတေႃႇၸႂ်သူမဵဝ်းလဵဝ်ၵူၺ်း။ ၵူၺ်း လၢတ်ႈၼႄလႆႈဝႃႈ သူတေမီးဢႃႇယုယၢဝ်းႁိုင်လႆႈထႅင်ႈၵႃႈႁိုဝ် လႄႈ သူတေမီးဢႃႇယုႁိုင်လီသေၼႆႉထႅင်ႈၵွၼ်ႇ။ သၢႆငၢႆ 7 လွင်ႈမိုတ်ႈၵိုဝ်းၼႂ်းတူင်ႇဝူင်းၵူၼ်းၸဝ်ႈၵဝ်ႇလႄႈ ၵၢၼ်ၶဝ်ႈဢွၵ်ႇၵႄႈၵၢင်ပိူၼ်ႈ။ လွင်ႈၵႅၼ်ႇၶႅင်တၢင်းၽၢႆႇလွင်ႈမိုတ်ႈၵိုဝ်းတူင်ႇဝူင်းၵူၼ်းၼႆႉ ပဵၼ်ၶေႃႈၼႄဢၼ်ၸႅင်ႈလႅင်းသေပိူၼ်ႈဢၼ်ၼိုင်ႈဝႃႈ သူတေမီးဢသၢၵ်ႈယၢဝ်းၵႃႈႁိုဝ် ဝၢႆးသေဢႃႇယု 70 ပီ။ ၵၢၼ်လဵၼ်ႈႁဵၼ်းဢၼ်လႆႈႁၼ်တႃႇသေႇၼၼ်ႉ ၵူၼ်းၸိူဝ်းမီးလွင်ႈၵွင်ႈသၢၼ်တူင်ႇဝူင်းၵူၼ်းဢၼ်ႁႅင်းယႂ်ႇၼမ် ဢမ်ႇဝႃႈ ၸွမ်းလူၺ်ႈလွင်ႈမိုတ်ႈၵိုဝ်းၸမ်ၸႂ်ၼႂ်းၼႃႈႁိူၼ်း ဢမ်ႇၼၼ် ၶဝ်ႈၵႄႈဢွၵ်ႇၵၢင်တူင်ႇဝူင်းၵူၼ်းၼႂ်းမူႇဝၢၼ်ႈၸဝ်ႈၵဝ်ႇ ပေႃးၼႆၸိုင် ၶဝ်တေၸၢင်ႈမီးဢႃႇယုယၢဝ်းလႄႈ ပၢႆးယူႇလီတဵမ်ထူၼ်ႈ။ ငဝ်းလၢႆးဢၼ်ပိူင်ႈၵၼ် ၵူၼ်းဢၼ်ဢမ်ႇၶဝ်ႈဢွၵ်ႇၵႄႈၵၢင်ပိူၼ်ႈ ဢမ်ႇၵွင်ႈသၢၼ်ၵၼ်တင်း မၼ်းၵွင်ႈသၢၼ်ၵၼ်တင်းၽေးၶဵၼ်ဢၼ်သုင်သုတ်း တေၸၢင်ႈပဵၼ်မႃးၸွမ်းလူၺ်ႈလွင်ႈႁိူဝ်ႉၸႂ် ႁိုဝ်လူမ်းႁူဝ်ၸႂ် ဢမ်ႇၼၼ် တၢင်းပဵၼ်ဢၼ်သဝ်ႈမွင် တေၸၢင်ႈတၢႆၸဝ်ႉ မိူဝ်ႈဢႃႇယုပႆႇယႂ်ႇၼၼ်ႉ။ ပိူင်တႅၵ်ႈမၼ်း မီးပႃႈသွင်ၵေႃႉ ပႃႈယုင်ႇလႄႈ ပႃႈလိုၼ်း ဢႃႇယုသင်ၶႃ 78 ပီမိူၼ်ၵၼ် လႄႈ ပႃႈယုင်ႇမီးထၢတ်ႈၸႂ်သုင် လႄႈ မီးတူင်ႇဝူင်းၵူၼ်း မီးတၢင်းသိူဝ်းလႄႈ မီးလွင်ႈတိုၼ်ႇတႃတိုၼ်ႇၸႂ် ၶၢဝ်းယၢမ်း ၶဝ်ယင်းမီးဢူၺ်းၵေႃႉဢၼ်ၵဝ်ႇၵဝ်ႇတင်းၼမ်လႄႈ မီးတၢင်းသိူဝ်းၸွမ်းလူၺ်ႈလွင်ႈၵၢၼ်ၸႂ်ႉၸၢတ်ႈပၢၼ်။ မၼ်းၼၢင်းမုင်ႈမွင်းဢုပ်ႇဢူဝ်း တင်းၵူၼ်းႁိူၼ်းမၼ်းၼၢင်း မီးလွင်ႈလီၶႆႈၶူဝ်ယူႇတင်းၼမ်တႃႇသေႇလႄႈ ငိၼ်းႁူႉဝႃႈ မၼ်းၼၢင်းၵွင်ႉသၢၼ်ၵၼ်တင်းၵူၼ်းႁိမ်းႁွမ်းလႆႈလီ ပိူင်ႈၵၼ်တင်းပႃႈလိုၼ်း လၢႆးယူႇသၢင်ႈၵိၼ်သဝ်း ၶဝ်ၸႂ်ႉၶၢဝ်းယၢမ်းၵမ်ႈၼမ်ယူႇၵေႃႉလဵဝ် ၶဝ်ဢမ်ႇၵပ်းသိုပ်ႇၵၼ်တင်းၵူၼ်းဢၼ်ပူၼ်ႉမႃးၶၢဝ်းႁိုင်လၢႆပီၼၼ်ႉ ၶဝ်တေမီးၼႃႈႁိူၼ်းၵေႃႈ ၶဝ်ဢမ်ႇတွၼ်ႉၵပ်းသိုပ်ႇၵၼ်သေပွၵ်ႈ။ မိူဝ်ႈၶၢဝ်းယၢမ်းပူၼ်ႉၵႂႃႇ ငိၼ်းႁူႉလႆႈဝႃႈ တူဝ်ၶဝ်မိူၼ်ယူႇၵေႃႉလဵဝ် ၶဝ်ၸႂ်ဢမ်ႇလီသေ ပၢႆးယူႇလီၵေႃႈဢမ်ႇတဵမ်ထူၼ်ႈ တေႁၢႆႉမႃးလွႆးလွႆး။ လွင်ႈၵပ်းသိုပ်ႇၵၼ်တင်းၵူၼ်းၼႆႉ မၼ်းပဵၼ်လွင်ႈၵမ်ႉထႅမ်ၽၢႆႇလူမ်း မၼ်းၵွင်ႉသၢၼ်ၵွင်ႉၵၢႆႇၵၼ်တင်းပၢႆးယူႇလီ တူဝ်ႁဝ်းၵမ်းသိုဝ်ႈ။ မိူဝ်ႈႁဝ်းၵပ်းသိုပ်ႇၵၼ်တင်းပိူၼ်ႈၼၼ်ႉ ဢွၵ်းဢေႃႁဝ်းတေႁဵတ်းၵၢၼ်လႆႈလီ လွင်ႈၶီၸႂ်တေတူၵ်းလူင်း ယဝ်ႉၵေႃႈ တူဝ်ၶိင်းႁဝ်းတေပွႆႇထၢတ်ႈ ဢၼ်ႁဵတ်းႁႂ်ႈပၢႆးယူႇလီႁဝ်းၶႅမ်ႉမႃးတင်းမူတ်း။ သင်သူထူပ်းဝႃႈ ဢမ်ႇၶဝ်ႈဢွၵ်ႇဢုပ်ႇဢူဝ်းၵႄႈၵၢင်ၵူၼ်းတင်းၼမ် ၵၢၼ်ၵပ်းသိုပ်ႇႁိူဝ်ႉၸႂ်ႁႅင်းၼႆ သူၶႂ်ႈယူႇၵေႃႉလဵဝ်ၼႆၸိုင် ထိုင်ၶၢဝ်းယၢမ်းတေလႆႈလႅၵ်ႈလၢႆႈၵၢၼ်ၵွင်ႉသၢၼ်ၵၼ်တင်းပိူၼ်ႈ ၼႆႉဢမ်ႇၸႂ်ႈပွင်ႇဝႃႈ သူတေလႆႈယူႇၵႄႈၵၢင်ၵူၼ်းၵူႈၶၢဝ်းယၢမ်း။ မိူၼ်ၼင်ႇလွင်ႈတင်ႈၸႂ်လဵၵ်ႉလဵၵ်ႉၼွႆႉၼွႆႉ ၵၢၼ်ၵပ်းသိုပ်ႇဢူၺ်းၵေႃႉၵဝ်ႇ ၶဝ်ႈႁူမ်ႈၸုမ်းဢၼ်မီးတီႈသူၼ်ၸႂ်မိူၼ်ၵၼ် ဢမ်ႇၼၼ် ႁႂ်ႈပဵၼ်ၽိင်ႈယၢမ်ႈလွင်ႈဢုပ်ႇဢူဝ်းဢၼ်မီးတီႈပွင်ႇ တေၸၢင်ႈႁဵတ်းႁႂ်ႈပိူင်ႈၵၼ်လႆႈတင်းမူတ်း။ ယွၼ်ႉၵၢၼ်ၵွင်ႉသၢၼ်လွင်ႈၵပ်းသိုပ်ႇဢၼ်ၸဝ်ႈၵဝ်ႇလုမ်းလႃးမိူဝ်ႈၼႆႉ ဢမ်ႇၸႂ်ႈဝႃႈတေႁဵတ်းႁႂ်ႈမီးတၢင်းသိူဝ်းၸႂ်ၼၼ်ႉၵူၺ်းဢမ်ႇၵႃး ၵူၺ်းၵႃႈမၼ်းတေၸၢင်ႈၸွႆႈႁႂ်ႈတူဝ်ၵဝ်ႇမီးပၢႆးယူႇလီတိူဝ်းမႃးထႅင်ႈ လႄႈမီးဢသၢၵ်ႈယၢဝ်းၵႂႃႇတၢင်းၼႃႈထႅင်ႈ။ တၢင်းဝူၼ်ႉလိုၼ်းသုတ်းမိူဝ်ႈလဵဝ် သူႁူႉတင်းၸဵတ်းၶေႃႈလႄႈၸဵတ်းသၢႆငၢႆယဝ်ႉ။ ဢဝ်ၶၢဝ်းယၢမ်းသေဝူၼ်ႉတူၺ်းဝႃႈ ၸဝ်ႈၵဝ်ႇမီးတီႈလႂ်၊ ၸဝ်ႈၵဝ်ႇၶၢႆႉၵႂႃႇၸွမ်းၸၢတ်ႈပၢၼ်လႄႈ လွင်ႈၵႅၼ်ႇၶႅင် မၼ်ႈၸႂ်လႄႈ ယုမ်ႇၸႂ်တူဝ်ၵဝ်ႇ။ သင်သူၽင်ႉႁၼ်မႅၼ်ႈလွင်ႈလႅၵ်ႈလၢႆႈလဵၵ်ႉၼွႆႉ လွင်ႈလႅၵ်ႈလၢႆႈလဵၵ်ႉၼွႆႉ ၸၢင်ႈတေပဵၼ်သၢႆငၢႆၶၢဝ်ႇလီ တီႈသၢႆငၢႆလွင်ႈတၢင်းၸိူဝ်းၼႆႉ တၢင်းပႆဝႆး ႁႅင်းယိပ်းမိုဝ်း လွင်ႈၼွၼ်းလပ်းလီ ဢၵႅင်ႉလွင်ႈတၢင်းၵိၼ် လွင်ႈၶီၸႂ်လႄႈ လွင်ႈၵပ်းသိုပ်ႇ တူင်ႇဝူင်းၵူၼ်း ပဵၼ်လွင်ႈဢၼ်ၸဝ်ႈၵဝ်ႇ ၸၢင်ႈမူၼ်ႉမႄးလႆႈ။ မိူဝ်းၼႃႈ ၸဝ်ႈၵဝ်ႇ ဢမ်ႇလႆႈမၵ်းမၼ်ႈဝႆႉ ၵၢၼ်ဢၼ်သူလိူၵ်ႈႁဵတ်းဝၼ်းမိူဝ်ႈၼႆႉ တေမီးၽွၼ်းတေႃႇၸၢတ်ႈပၢၼ်သူမိူဝ်းၼႃႈ။ သင်သူထူပ်းတီႈဢၼ်ထုၵ်ႇလီဝူၼ်ႉမႄး ယႃႇပေပႂ်ႉႁႂ်ႈမေႃယႃလၢတ်ႈဝႃႈ ထိုင်ၶၢဝ်းယၢမ်းတေလႆႈဝူၼ်ႉမႄး သူတေလႆႈႁဵတ်း မိူဝ်ႈၼႆႉၵမ်းလဵဝ်။ ပႆၼမ်ႁဵတ်းႁႂ်ႈမီးလွင်ႈၵႅၼ်ႇၶႅင် လႄႈ လွင်ႈၼွၼ်းလပ်းလီ ပဵၼ်ပိူင်ယႂ်ႇ ထိင်းသိမ်းလႆႈ ထိင်းသိမ်းလွင်ႈၵပ်းသိုပ်ႇတူင်ႇဝူင်းၵူၼ်းလႄႈ ႁႃလၢႆးၵႄႈတႃႇတေ ၸတ်းၵၢၼ်လွင်ႈၶီၸႂ် ယိူင်းမၢႆဢၼ်တႄႉ ဢမ်ႇဝႃႈ ဢသၢၵ်ႈယိုၼ်းယၢဝ်းၵူၺ်း ၵူၺ်းၵႃႈ တႃႇႁႂ်ႈၸၢတ်ႈပၢၼ်လီၶိုၼ်ႈယွၼ်ႉလိုၼ်းယဝ်ႉ။ ဢႃႇယုဢၼ်ဝႃႈၼၼ်ႉ ဢမ်ႇဝႃႈ တေလႆႈဝႃႈ ပဵၼ်ပီဢၼ်ၸဝ်ႈၵဝ်ႇၵိုတ်းဝႆႉၼၼ်ႉၵူၺ်း ၵူၺ်းၵႃႈမၼ်းပဵၼ်ၼမ်ႉၵတ်ႉ ၸၢတ်ႈပၢၼ် ဢၼ်ၸဝ်ႈၵဝ်ႇယၢမ်ႈႁဵတ်းမႃး ၼႂ်းပီၸိူဝ်းၼၼ်ႉထႅင်ႈ လႄႈ ယိၼ်းၸူမ်းၶွပ်ႈၸႂ် ၽူႈပၼ်ႁႅင်းယႂ်ႇၼမ်တင်းသဵင်ႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသပ်ႉသၶရၢႆႉဝႆႉပၼ် ၶျွင်ႈယူႇထုပ်ႉႁဝ်းၶႃႈသေၵမ်း ပုၼ်ႈတႃႇတေမီးႁႅင်းၸႂ် ႁဵတ်းၶျွင်ႈယူႇထုပ်ႉထႅင်ႈၶႃႈ။ မႂ်ႇသုင်ၶႃႈ။